မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ ထၢမ်တူၺ်းၵွၼ်ႇ ထၢမ်တူၺ်းသဵင်ၵွၼ်ႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၸွင်ႇလႆႈယိၼ်းသဵင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၵုင်ႇပေႃႈမႄႈသွင်ၸဝ်ႈ။ မႂ်ႇသုင်ၶႃႈ ၵုင်ႇပေႃႈၵုင်ႇမႄႈသွင်ၸဝ်ႈ မႂ်ႇသုင်ၶႃႈ။ ၽွႆးသႂ် မႂ်ႇသုင်ၶႃႈ။ တေႃႇၼၢင်းၼၢင်း မႂ်ႇသုင်ၶႃႈ။ တေႃႇၼၢင်း တေႃႇၼၢင်း။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ တေတူၺ်းမၢႆၽူင်း တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် ယဝ်ႉၵေႃႈတေႁေႃးပၼ်ၵႃႇထႃႇ ပီႈၼွင်ႉယွၼ်းမႃး ပီႈၼွင်ႉတီႈၼႂ်းမိူင်းတႆး ၶဝ်ၸဝ်ႈဝႃႈ ဢိတိပိသေႃးၵေႃႈမေႃ သၵ်ႉၵျႃႇတေႃးၵေႃႈမေႃ သုပတိပၼ်ႇၼေႃးၵေႃႈမေႃ ဢၼ်ၽြႃးႁုင် ၽြႃးႁုင်ၼႆႉမေႃၼႆဝႃႈ ႁေႃးၼႄလူး ၽြႃးႁုင်ၼႆႉဝႃႈႁိုဝ်ၼႆဝႃႈ ၽြႃးႁုင်ၼႆႉ လူဝ်ႇလႆႈမေႃၶႃႈ။ ၽြႃးႁုင်ၼႆႉ ၽြႃးႁုင်ၼႆႉပဵၼ်ၵႃႇထႃႇ ၽြႃးပဵၼ်ၸဝ်ႈႁဝ်း ဢွင်ႇပေႉ ၽြႃးပဵၼ်ၸဝ်ႈဢွင်ႇပေႉ ၼႃႇ ၽြႃးႁုင်ၼႆႉၼႃႇ ၽြႃးႁုင်ၼႆႉပဵၼ်ၵႃႇထႃႇဢွင်ႇပေႉၶႃႈ။ လူဝ်ႇလႆႈမေႃၶႃႈ။ ဢၼ်ပေႃႈမႄႈပီႈၼွင်ႉႁဝ်းၼႂ်းမိူင်းတႆး ၶဝ်သိုပ်ႇၽူင်းမႃး ၶဝ်ဝႃႈ ဢိတိပိသေႃးတႄႉၶႃႈမေႃ သၵ်ႉၵျႃႇတေႃးၵေႃႈမေႃ သုပတိပၼ်ႇၼေႃးၵေႃႈမေႃ ၶႃႈဢမ်ႇယၢမ်ႈယိၼ်းၽြႃးႁုင်ၼၼ်ႉၼႃႇ ဝႃႈႁိုဝ်ၼႆ ႁေႃးၼႄလူးၼႆဝႃႈ။ ပေႃးဝႃႈ ပေႃးလႆႈယိၼ်းယဝ်ႉၵေႃႈ တေၵႂႃႇယွၼ်းမုၼ်ၸၢင်းၶဝ် မႃးသွၼ်ပၼ် ဢမ်ႇၼၼ်ၵေႃႈ တေၵႂႃႇယွၼ်းၸရေးၶဝ်တႅမ်ႈပၼ် တေၵႂႃႇယွၼ်းၸဝ်ႈမုၼ်ၸၢင်းၶဝ်တႅမ်ႈပၼ်ၼႆဝႃႈ ၼႃႇ။ လုင်းသြႃႇဝႃႈ မီး မီးၵူႈတီႈဢႃႈ ၽြႃးႁုင်ၼႆႉ ၵႃႇထႃႇၽြႃးႁုင်ၼႆႉ မီးၵူႈတီႈ မီးၵူႈၵျွင်း ယဝ်ႉၸရေးၶဝ်ၸိူဝ်းၼႆႉ ၶဝ်မေႃၵူႈၵေႃႉ ၸဝ်ႈၸၢင်းဢဝ် မုၼ်ၸၢင်းၶဝ် ၶဝ်ၸဝ်ႈမေႃၵူႈပႃး ဝႃႈၼႆၶဝ်။ ဢေႃႈ ႁဝ်းၶႃႈၼႆႉ ဢမ်ႇယၢမ်ႈယိၼ်းၼႆ ၽြႃးႁုင်ၼႆႉၼႆဝႃႈ ၶဝ်ၶႂ်ႈလႆႈဝႃႈ။ မိူဝ်ႈၼႆႉ ၶႃႈတေမႃးႁေႃးၼႄ ၵႃႇထႃႇၽြႃးႁုင်ၶႃႈၼႃႇ။ ၽြႃးႁုင်ၼႆႉ ဢယေးယႂ်ႇၼႃႇ လူဝ်ႇလႆႈလွတ်ႈၵူႈဝၼ်းၶႃႈ။ ပေႃးႁဝ်းလွတ်ႈ ဢိတိပိသေႃး ယဝ်ႉ လွတ်ႈ သုပတိပၼ်ႇၼေႃး ယဝ်ႉ လွတ်ႈ သၵ်ႉၵျႃႇတေႃး ၼႃႇ ဢိတိပိသေႃး သၵ်ႉၵျႃႇတေႃး သုပတိပၼ်ႇၼေႃး ပေႃးလွတ်ႈယဝ်ႉ ႁႂ်ႈဝႃႈၽြႃးႁုင်ၵမ်းလဵဝ်ၶႃႈ။ ၼႃႇ။ ပေႃးဝႃႈ ဢိတိပိ သေႃး သၵ်ႉၵျႃႇတေႃး သုပတိပၼ်ႇၼေႃး ယဝ်ႉၼႃႇ ဝႃႈၽြႃးႁုင်ၵမ်းလဵဝ်ဢႃႉ။ ပေႃးလွတ်ႈၽြႃးႁုင်ယဝ်ႉၵေႃႈ ၽႄႇမဵတ်ႉတႃႇ ၵႂႃႇႁဵတ်းၵၢၼ်ၵေႃႈလႆႈဢႃႉ ပေႃးႁဝ်းဢမ်ႇတၼ်း။ ပေႃးတၼ်းၵေႃႈ ၸင်ႇၵွႆႈလွတ်ႈၵႃႇထႃႇတၢင်ႇမဵဝ်းထႅင်ႈ။ ၼႆၶႃႈ ၵႃႇထႃႇၽြႃးႁုင်ၶႃႈၼေႃႈ။ ၵႃႇထႃႇၽြႃးႁုင်ၼႆႉ ဝႃႈၵူႈဝၼ်းၶႃႈၼႃႇ ပဵၼ်ၵႃႇထႃႇလီၶႃႈ။ ၵႂႃႇတၢင်းလႂ်ၵေႃႈလွတ်ႈၽေး ယူႇတီႈလႂ်ၵေႃႈလွတ်ႈၽေး ႁႃၵိၼ်ႁႃယမ်ႉ တၢင်းလႂ်ၵေႃႈ ဢမ်ႇမီးၽေး ၼႆၶႃႈၼေႃႈ။ ၽြႃးႁုင် သႁတ်ႉသမႃႇၽိၼိမိတသႃႇဝုထၼ်တင်ႇ ၵိရိမေႇၶလင်ႇ ဢုတိတၶေႃးလင်ႇ သသေႇၼမႃႇလင်ႇ တႃႇၼႃႇတိထမ်ႇမဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတုမေႇ ၸယမင်ႇၵလႃႇၼိ။ မႃႇရႃႇတိရေႇၵမၽိယုတ်ႉၸိတသပ်ႉပရထိင်ႇ ၶေႃးလမ်ႇ ပၼႃႇရႃႇဝၵမ မၵ်ႉၶမ ထတ်ႉထယၵ်ႉၶမ်ႇ ၶၼ်ႇထီႇသု တၼ်ႇတဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတုမေႇ ၸယမင်ႇၵလႃႇၼိ။ ၼရႃႇၵိရိင်ႇ ၵတ်ႉၸဝလင်ႇ ဢတိမတ်ႉတၽူႇတမ်ႇ တဝၵိတ်ႉၸၵမသၼီႇဝ သုတႃႇရုၼၼ်ႇတမ်ႇ မဵတ်ႉတပုသေႇၵဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတုမေႇ ၸယမင်ႇၵလႃႇၼိ။ ဢုၶိတ်ႉတၶႅၵ်ႉၵမပိႁတ သုတႃႇရုၼၼ်ႇတမ်ႇ ထႃႇဝမ်ႇတိယေႃးၸၼ ပထင်ႇၵုလိမႃႇလဝၼ်ႇတမ်ႇ ဢိထိပိ သင်ႇၶတမၼေႃး ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတုမေႇ ၸယမင်ႇၵလႃႇၼိ။ ၵတွႃႇၼ ၵထမုတရမ်ႇ ဢိဝ ၵမ်ႇၽီႇၼိယမ်ႇ ၸိၼ်ႇၸႃႇယ တုတ်ႉထဝၸၼမ်ႇ ၸၼၵႃႇယမၸ်ႉၸေႇ သၼ်ႇထေႇၼ သေႃးမဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတုမေႇ ၸယမင်ႇၵလႃႇၼိ။ သၸ်ႉၸမ်ႇ ဝိႁႃႇယ မပိသၸ်ႉၸၵဝႃႇတၵေႇတုင်ႇ ဝႃႇတႃႇပိ လေႃးပိတမႃႇၼင်ႇ ဢတိဢၼ်ႇထၽူႇတမ်ႇ ပိၺ်ႇၺႃႇပတိပၸႃႇလိတေႃး ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတုမေႇ ၸယမင်ႇၵလႃႇၼိ။ ၼၼ်ႇတေႃးပၼၼ်ႇတ ၽုၸၵင်ႇ ဝိဝိထင်ႇ မႁိတ်ႉထိင်ႇ ပုတ်ႉတေၼ ထေႇရၽုၸၵေႇၼ ထၼႃႇပယၼ်ႇတေႃး ဢိထုပတေႇသဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတုမေႇ ၸယမင်ႇၵလႃႇၼိ။ တုၵ်ႉၵႁထိတ်ႉထိ ၽုၸၵေႇၼ သုတ်ႉတတ်ႉထႁတ်ႉထင်ႇ ၽြမ်ႇမမ်ႇ ဝိသုတ်ႉထိ ၸုတိမႁိတ်ႉထိင်ႇ ပၵႃႇပိထႃႇၼမ်ႇ ၺႃႇၼၵထေႇၼ ဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတုမေႇ ၸယမင်ႇၵလႃႇၼိ။ ဢေႇတႃႇပိ ပုတ်ႉထ ၸယမင်ႇၵလဢတ်ႉထၵထႃႇယေႃး ဝႃႇၸႃႇၼေႃး ထိၼထိၼေႇ သႃႇရတေႇ မတၼ်ႇထိ ႁိတွႃႇၼ ၼေႇၵဝိဝိထႃႇၼိ ၸုပတဝႃႇၼိ မုၵ်ႉၶင်ႇ သုၵ်ႉၶင်ႇ ဢထိၵမေႇယ ၼရေႃး သပၺ်ႇၺေႃး။ ၼႆႉၵေႃႈ မီးၼႆၵူၺ်း။ ၼႆႉပဵၼ်ၵႃႇထႃႇၽြႃးႁုင်ၶႃႈၼႆႉ။ ၵႃႇထႃႇၽြႃးႁုင်ၼႆႉ လူဝ်ႇလွတ်ႈၵူႈဝၼ်းၶႃႈၼႃႈ။ ၵေႃႉလႂ်ၼၼ်ႉ။ ဢၼ်ၵေႃႉမႄႈသၢႆဢႃႈ။ ဢေႃႈ ၵေႃႉမႄႈသၢႆၼေႃႈ။ ၶႃႈ။ ၼႂ်းလိၵ်ႈမၢၼ်ႈၵေႃႈမီးၶႃႈ။ ဢၼ်ၼႆႉ မီးၼႂ်းပပ်ႉ ပေႃးဝႃႈမၼ်းပဵၼ်လိၵ်ႈမၢၼ်ႈၶႃႈၼေႃႈ၊ ပဵၼ်လိၵ်ႈမၢၼ်ႈ။ ဢၼ်မိူဝ်ႈၶႃႈႁေႃးမိူဝ်ႈၵႆႈၼႆႉ ပဵၼ်လိၵ်ႈထႆးၵေႃႈမီး ပဵၼ်လိၵ်ႈတႆးၵေႃႈမီး၊ ဢၼ်ၼႆႉပဵၼ်လိၵ်ႈမၢၼ်ႈ။ ဢၼ်ပဵၼ်ၵႃႇထႃႇဢၼ်လီ မၼ်းပေႉတူဝ်ၶႃႈ။ ပေႃးႁဝ်းလွတ်ႈ ၵၢင်ၼႂ်ၸဝ်ႉ ႁဝ်းတိုၼ်ႇမႃးၼေႃႈ ပုတ်ႉထံ ပူႇၸေႇမိ၊ ထမ်ႇမံ ပူႇၸေႇမိ၊ သင်ႇၶံ ပူႇၸေႇမိ၊ ၼမေႃး တသ်ႉသ သၢမ်ၵမ်း၊ ယဝ်ႉ ဢိတိပိ သေႃး သၵ်ႉၶျႃႇတေႃး သုပတိပၼ်ႇၼေႃး၊ ယဝ်ႉၵေႃႈ လွတ်ႈၽြႃးႁုင်ႇၼႆႉ ၵမ်းလဵဝ်ၶႃႈၼႃႈ။ ၶႃႈတေလွတ်ႈၼႄ ဢၼ်ပဵၼ်လိၵ်ႈမၢၼ်ႈၶႃႈ ၵမ်းၼႆႉ။ လိၵ်ႈမၢၼ်ႈၼႆႉ သဵင်တေၵႂႃႇသဵင်မၢၼ်ႈၶႃႈၼႃႈ။ လိၵ်ႈမၢၼ်ႈၼႆႉ သဵင်တေၵႂႃႇသဵင်မၢၼ်ႈ။ ၵူၺ်းၵႃႈ မၼ်းၵေႃႈလီမိူၼ်ၵၼ်ၼႃႈ၊ ပဵၼ်ၵႃႇထႃႇလီ ၽြႃးပဵၼ်ၸဝ်ႈႁဝ်းၶဝ်ၼေႃႈ။ ဝႃႈၼႆၶႃႈဢေႃႈ။ ပႃႇႁုင်ႇ သႁတ်ႉသ မၽိၼိမိတသႃႇဝုထၼ်ႇတင်ႇ ၵိရိမေႇၶလင်ႇ ဢုတိတၶေႃးလင်ႇ သသေႇၼမႃႇလင်ႇ တႃႇၼႃႇတိ ထမ်ႇမဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ မႃႇရႃႇတိရေႇၵ မၽိယုတ်ႉၸိတ သပ်ႉပရတိင်ႇ ၶေႃးလမ်ႇ ပၼႃႇ လဝၵ မၵ်ႉၶမ ထတ်ႉထယၵ်ႉၶမ်ႇ ၶၼ်ႇထီႇသု တၼ်ႇတဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ၼရႃႇၵိရိင်ႇ ၵတ်ႉၸဝလမ်ႇ ဢတိမတ်ႉတၽူႇတမ်ႇ တဝၵ်ႉၵိၸၵမသၼိဝ သုတႃႇရုၼၼ်ႇတမ်ႇ မဵတ်ႉတပုသေႇၵဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ဢုၶိတၶႅၵ်ႉၵ မၽိႁတ်ႉထ သုတႃႇရုၼၼ်ႇတမ်ႇ ထႃႇဝမ်ႇတိယေႃးၸၼ ပထင်ႇၵုလိမႃႇလဝၼ်ႇတမ်ႇ ဢိထိပိ သင်ႇၶတမၼေႃး ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ၵတွႃႇၼ ၵထမုတရမ်ႇ ဢိဝ ၵမ်ႇၽိၼိယမ်ႇ ၸဵၼ်ႇၸႃႇယ တုတ်ႉထဝၸၼမ်ႇ ၸၼၵႃႇယမဵတ်ႉၸေႇ သၼ်ႇတေႇၼ သေႃးမဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ သဵတ်ႉၸမ်ႇ ဝိႁႃႇယ ဢတိသဵတ်ႉၸၵ ဝႃႇတၵေႇတုင်ႇ ဝႃႇတႃႇရေႃးပိတမႃႇၼမ်ႇ ဢတိဢၼ်ႇထၽူႇတမ်ႇ ပိၺ်ႇၺႃႇပတိပၸႃႇရိတေႃး ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ၼၼ်ႇတေႃးပၼၼ်ႇတၽုၸၵမ်ႇ ဝိဝိထမ်ႇမႁိထိင်ႇ ပုတ်ႉတေႇၼ ထေႇရၽုၸၵေႇၼ ထုၼႃႇပယၼ်ႇတေႃး ဢိထုပတေႇသဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ တုၵ်ႉၵႁတိထိ ၽုၸၵေႇၼ သုတတ်ႉထႁတ်ႉထမ်ႇ ပျမ်ႇမမ်ႇ သုတမ်ႇ ၸုတိမႁိထိင်ႇ ပၵပိထႃႇၼမ်ႇ ၺႃႇၼၵတေႇၼ ဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ဢေႇတႃႇပိ ပုတ်ႉထၸယမင်ႇၵလဢတ်ႉထၵထႃႇယေႃး ဝႃႇၸႃႇၼေႃး ထိၼထိၼေႇ သရတေႇ မတၼ်ႇထိ ႁိတွႃႇၼ ၼေႇၵဝိဝိထႃႇၼိ ၸုပတဝႃႇၼိ မုၵ်ႉၶင်ႇ သုၶင်ႇ ဢတိၵမေႇယ ၼရေႃး သပၺ်ႇၺေႃး။ ဢၼ်ၼႆႉၶႃႈ ပေႃးဝႃႈပီႈၼွင်ႉဢၼ်ထၢမ်ၶဝ်ႈမႃးတီႈယူႇၼႂ်းမိူင်းတႆးႁဝ်းၼၼ်ႉ ၵေႃႈပဵၼ် ဢၼ်ၼႆႉပဵၼ်လိၵ်ႈမၢၼ်ႈၶႃႈၼေႃႈ။ ၵေႃႈသိုဝ်ႉပပ်ႉလိၵ်ႈမၢၼ်ႈ ဢၼ်မီးပႃႇႁုင်ၼႆႉၼႃႇ ၽြႃးႁုင် ဢၼ်မီးၽြႃးႁုင်မႃးဝႆႈၵေႃႈ မိူၼ်ၵၼ်ၶႃႈၼႃႇ။ ၶႂ်ႈသိုဝ်ႉလိၵ်ႈထႆးမိူဝ်းဝႆႈၵေႃႈလႆႈ၊ သိုဝ်ႉလိၵ်ႈတႆးႁဝ်းၵေႃႈလႆႈ၊ လီမိူၼ်ၵၼ်ၶႃႈ။ မၼ်းပဵၼ်ၵႃႇထႃႇလီ၊ ပေႃးႁဝ်းလွတ်ႈၼႆ မၼ်းလီၼႃႇၶႃႈ၊ လီတႄႉတႄႉၶႃႈ။ ၵမ်းၼႆႉ ၶႃႈတေလၢတ်ႈၼႄလွင်ႈ ပေႃးၽႂ်မီးလုၵ်ႈယိင်းႁၢႆႉ လုၵ်ႈၸၢႆးႁၢႆႉ၊ ၵေႃႉလႂ်မီးလုၵ်ႈၸၢႆးႁၢႆႉ လုၵ်ႈၸၢႆးဝႃႈယၢပ်ႇ လုၵ်ႈၸၢႆးလိူဝ်ၵႂၢမ်း ပေႃးၼႆၸိုင် ႁႂ်ႈပေႃႈမႄႈလွတ်ႈၵႃႇထႃႇ ဢုင် ဢုၶိတ်ႉတၶႅၵ်ႉၶ မပိႁတ်ႉထ သုတႃႇရုၼၼ်ႇတမ်ႇ ထႃႇဝမ်ႇတိယေႃးၸၼ ပထင်ႇၵုလိမႃႇလဝၼ်ႇတမ်ႇ ဢိထိပိ သင်ႇၶတမၼေႃး ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ဢဝ်ၵႃႇထႃႇဢၼ်ၼႆႉ ပဝ်ႇသႂ်ႇၼမ်ႉၸဵတ်းၵမ်း ဢဝ်ပၼ်ၵိၼ်ၶႃႈၼႃႇ။ ဢဝ်ၵႃႇထႃႇၼႆႉ ပဝ်ႇသႂ်ႇၼမ်ႉၸဵတ်းၵမ်း ပၼ်ၵိၼ် ပေႃးပဵၼ်လုၵ်ႈၸၢႆးႁၢႆႉၶႃႈၼေႃႈ။ ပေႃးဝႃႈလုၵ်ႈၸၢႆးႁၢႆႉ လုၵ်ႈၸၢႆးဝႃႈယၢပ်ႇလိူဝ်ၵႂၢမ်း လုၵ်ႈၸၢႆးတိုဝ်ႉၵႂၢမ်းပေႃႈၵႂၢမ်းမႄႈၼႆႉ ပေႃႈမႄႈလွတ်ႈၵႃႇထႃႇဢၼ်ၼႆႉၸဵတ်းၵမ်း သႂ်ႇၼမ်ႉႁႂ်ႈပၼ်ၵိၼ်ၶႃႈ။ လီၵေႃႉလႂ်ၵေႃႉၼၼ်ႉၶႃႈ။ ယဝ်ႉၵေႃႈ ပေႃးပဵၼ်ၵူၼ်းယိင်းႁၢႆႉ ပေႃးၽႂ်မီးလုၵ်ႈယိင်းႁၢႆႉ တွပ်ႇပေႃႈတွပ်ႇမႄႈ ပေႃႈမႄႈလၢတ်ႈဢမ်ႇထွမ်ႇ ၸႂ်ႉဢမ်ႇႁဵတ်း လုၵ်ႈဢွၼ်ႇယိင်းဝႃႈယၢပ်ႇ ပေႃးၼႆၸိုင် ပေႃႈမႄႈႁႂ်ႈလွတ်ႈၵႃႇထႃႇ ပုၵ်ႈၼႆႉၶႃႈ။ ၵတွႃႇၼ ၵတ်ႉထမုတလင် ဢိဝ ၵမ်ႇၽီႇၼိယင် ၸဵၼ်ႇၸႃႇယ တုတ်ႉထဝၸၼင် ၸၼၵႃႇယမၸ်ႉၸေ သၼ်ႇတေၼ သေႃးမဝိထိၼႃ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ဢၼ်ၼႆႉ ပေႃးၽႂ်မီးလုၵ်ႈယိင်းႁၢႆႉ လုၵ်ႈယိင်းဝႃႈယၢပ်ႇလိူဝ်ၵႂၢမ်း ပေႃးၼႆ မႄႈပေႃႈလွတ်ႈ သႂ်ႇၼမ်ႉၸဵတ်းၵမ်း ဢဝ်ပၼ်ၵိၼ်ၶႃႈၼႃႇ။ ၵိၼ်ၵေႃႈလႆႈ ဢၢပ်ႇၵေႃႈလႆႈၼႃႇ။ ပဵၼ်ၵူၼ်းလီၵမ်းလဵဝ်ၶႃႈ။ ၼႂ်းၵႃႇထႃႇၽြႃးႁုင်ၼႆႉ မၼ်းပဵၼ်ၵႃႇထႃႇၽြႃးပဵၼ်ၸဝ်ႈ သၼမၢၼ်း၊ ပဵၼ်ၵႃႇထႃႇၸဝ်ႈၽြႃးပဵၼ်ၸဝ်ႈဢွင်ႇပေႉ ဢွင်ႇပေႉ ဢမဵဝ်းဢမ်ႇလီၼၼ်ႉၼႃႇၼေႃႈ။ ဢွင်ႇပေႉၼိူဝ် ၶုၼ်သူင် ၶုၼ်ၽီလူး ဢွင်ႇပေႉၸၢင်ႉ ဢွင်ႇပေႉၵူၼ်းယိင်းၵူၼ်းၸၢႆးၼၼ်ႉၼႃႇ၊ ဢွင်ႇပေႉဢင်ႇၵုလိမႃႇလ ဢွင်ႇပေႉမေႇၸိင်ႇၸမႃႇၼ ဢွင်ႇပေႉသတ်ႉတပႃႇလပိုၵ်ႈ ဢွင်ႇပေႉၼၼ်ႇတေႃးပၼၼ်ႇတၼၵႃးလူင် ဢွင်ႇပေႉ ၶုၼ်သၢင်ပၵၼႃႇ ဢွင်ႇပေႉပႅတ်ႇမဵဝ်းၼႃႇ။ ၵႃႇထႃႇၼႆႉလီ လွတ်ႈၵူႈဝၼ်းၵူႈဝၼ်းၶႃႈၼႃႇ။ ပေႃးလွတ်ႈ ပေႃးတိုၼ်ႇမႃးၵေႃႈ လွတ်ႈၼိုင်ႈပႅၼ်ႇ ၼိုင်ႈပႅၼ်ႇၼႆၵေႃႈ ၵႂႃႇႁဵတ်းၵၢၼ် လီတႄႉတႄႉၶႃႈ။ ပီႈၼွင်ႉယွၼ်းမႃး ဢၼ်ဝႃႈႁဝ်းၶႃႈ ၶႂ်ႈလႆႈ ပေႃႈသြႃႇ ဢိတိပိသေႃး တႄႉႁဝ်းမေႃဝႃႈ သၵ်ႉၵျႃႇတေႃးၵေႃႈႁဝ်းမေႃ သုပတိပတ်ႉၼေႃးၵေႃႈႁဝ်းမေႃ ၵူၺ်းၵႃႈႁဝ်းၶႂ်ႈလႆႈၵႃႇထႃႇၽြႃးႁုင် ဢၼ်ဝႃႈၼၼ်ႉၼႃႇ လွတ်ႈၼႄ ဢမ်ႇယၢမ်ႈယိၼ်းဝႃႈ ၶဝ်ၸဝ်ႈဢမ်ႇယၢမ်ႈယိၼ်း လွတ်ႈၼႄၶႃႈၼေႃႈ။ ၵႂႃႇႁႃ ၵႂႃႇသိုဝ်ႉလိၵ်ႈမၢၼ်ႈ ပေႃးမေႃလိၵ်ႈမၢၼ်ႈၵေႃႈ သိုဝ်ႉလိၵ်ႈမၢၼ်ႈ၊ ပေႃးဢမ်ႇမေႃလိၵ်ႈမၢၼ်ႈၵေႃႈ သိုဝ်ႉလိၵ်ႈတႆးၼေႃႈ။ ၼႂ်းလိၵ်ႈတႆးၵေႃႈမီးယူႇ၊ ၼႂ်းလိၵ်ႈမၢၼ်ႈၵေႃႈမီးယူႇ၊ မီးၵူႈတီႈၶႃႈ။ မၼ်းပဵၼ်ၵႃႇထႃႇ မၼ်းပဵၼ်ၵႃႇထႃႇၸၼ်ႉသုင် ၵေႃႈ ၸဝ်ႈႁဝ်းၶဝ် ဢၼ်ပဵၼ်ၸဝ်ႈၸၢင်းၶဝ် မုၼ်ၸဝ်ႈၶဝ် ၸရေးၶဝ် ၸိူဝ်းၼႆႉ ၶဝ်မေႃၵူႈၵေႃႉၶႃႈၼၼ်ႉၼႃႇ။ ႁႂ်ႈၶဝ်ၸဝ်ႈတႅမ်ႈပၼ်ၵေႃႈလႆႈၼႃႇ။ ဢၼ် ၸိူဝ်းၶဝ်ၸဝ်ႈ ပဵၼ်ၵူၼ်းၽူႈမီးတၢင်းႁူႉယႂ်ႇ တၢင်းႁၼ်ၼမ် ၽူႈဢၼ်လႆႈယူႇၵျွင်း ပဵၼ်ၸဝ်ႈသၢင်ႇ မုၼ်ၸၢင်း မုၼ်ၸဝ်ႈ ၽူႈဢၼ်ပဵၼ်ၸရေးၼႃႇ ၸိူဝ်းၼႆႉ ၶဝ်ၸဝ်ႈမေႃၵူႈၵေႃႉၶႃႈၼႆႉ ၵႃႇထႃႇၼႆႉၼႃႇ။ ၵမ်းၼႆႉ တေတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶႃႈယဝ်ႉ။ ၽႂ်လႂ်တေထၢမ်မႃးၵေႃႈ ထၢမ်မႃးၶႃႈၼႃႇ။ မႂ်ႇသုင်ၶႃႈ 0617543224 ဢၼ်ၼႆႉ ၸႂ်ႉလႆႈဢေႃႈၶႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ 0633280056 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0991351290 ဢၼ်ၼႆႉၵေႃႈ ႁႃမႂ်ႇၶႃႈ ႁႃမႂ်ႇ တင်းသွင်ဢၼ် ႁႃမႂ်ႇၶႃႈ။ ပေႃးဝႃႈၵေႃႉလႂ် ၶႂ်ႈမႃးသိုဝ်ႉတီႈ သြႃႇမိူင်းလီၼႆႉၵေႃႈ မီးၶၢႆယူႇၶႃႈ။ ၶၢႆမၢႆၽူင်းဢၼ်လီၶႃႈ။ ၶၢႆမၢႆၽူင်းဢၼ်လီၼႃႇ။ မႃးသိုဝ်ႉတီႈၼႆႈၵေႃႈ တေလူင်းထပဵၼ်းပၼ်ၵမ်းလဵဝ်ၼႃႇ ၸႂ်ႉလႆႈၵမ်းလဵဝ်ၶႃႈ။ မၢႆၽူင်းလီၶႃႈၼေႃႈ။ 0945635987 ဢၼ်ၼႆႉလီဢေႃႈၶႃႈ။ 0993681997 ၼႆႉၼႃႇ။ ဢၼ်ၼႆႉမီး 81 ၶႃႈ။ ပေႃးမီး 81 ၼႆႉ ႁႃမႂ်ႇၶႃႈၼေႃႈ။ 0979456979 ဢၼ်ၼႆႉ လီတႄႉတႄႉၶႃႈယဝ်ႉ။ လီတႄႉတႄႉၶႃႈ လီတႄႉတႄႉၶႃႈ။ ၵမ်းဝႆႈၼႆႉႁႃႉ ၵမ်းဝႆႈ တွင်ႈၵွႆႈဢၢၼ်ႇပၼ်ၼႃႇ။ ၵမ်းဝႆႈဢၼ် ၵမ်းဝႆႈလိၵ်ႈပဵတ်ႈဢၵၢတ်ႇသၢမ်ၵွင်ၼႆႉၼႃႇ တွင်ႈၵွႆႈဢၢၼ်ႇတင်းဝၼ်းၵၼ်ၼေႃႈ။ မိူဝ်ႈလဵဝ်ဢၢၼ်ႇယဝ်ႉၵႂႃႇၶႃႈယဝ်ႉ။ တၢင်ႇဝၼ်းၵႂႃႇဢၢၼ်ႇၼႆႉၼႃႇ။ ၶႂ်ႈလႆႈၵမ်းဝႆႈလိၵ်ႈ ပဵတ်ႈဢၵၢတ်ႇသၢမ်ၵွင်ထႅင်ႈၼႃႇ။ လႆႈၶႃႈ လႆႈၶႃႈ တွင်ႈၵွႆႈဢၢၼ်ႇတင်းဝၼ်းၼႃႇ။ ဢၼ်ၼၼ်ႉယၢဝ်းၼႃႇ ၼႃႇ။ 093186787 ဢၼ်ၼႆႉ ႁႃမႂ်ႇၶႃႈၼႃႇ။ 789888345 ၸႂ်ႈလႄႈၶႃႈ။ ၶမ်းၵူႇ 0947464834 ၼႃႇ ၸႂ်ႈလႄႈၶႃႈ။ 065746086886 ႁႃမႂ်ႇၶႃႈ။ ထၢႆႇထွတ်ႈသူတ်းယူႇၶႃႈ။ တိုၵ်ႉထၢႆႇထွတ်ႈသူတ်းယူႇၶႃႈ။ อย. 0818813633 ၼႃႈ၊ ႁၢမ်းဝႆႉၶႃႈၼေႃႈ။ 0961961294 ႁၢမ်းဝႆႉၶႃႈ။ 0979929899 ဢၼ်ၼႆႉလီယဝ်ႉၶႃႈ။ မႂ်ႇသုင်ၶႃႈ။ 0612913418 ႁၢမ်းဝႆႉၶႃႈ။ 0948728208 ႁၢမ်းဝႆႉၶႃႈ။ 0635178015 ႁၢမ်းဝႆႉၶႃႈ။ မၢႆၾူၼ်းသၢမ်ဢၼ် ဢၼ်လႂ်လီ။ 0969191969 ဢၼ်ၼႆႉလီ။ 0978988345 ဢဝ်ဝႆႉၵွၼ်ႇ။ 0979456979 ဢၼ်ၼႆႉလီ။ သွင်ဢၼ်လီ သွင်ဢၼ်လီ။ ၼႂ်းၵၢင်ၼၼ်ႉ ၵဵပ်းဝႆႉ ၵဵပ်းဝႆႉ ပေႃးဢမ်ႇၼၼ်ၵေႃႈ ၶၢႆ ပေႃးဢမ်ႇၼၼ်ၵေႃႈ ပေႃးဢမ်ႇပႆႇလႆႈသိုဝ်ႉၵေႃႈ သိုဝ်ႉသွင်ဢၼ်ၼႆႉ ပေႃးဢၼ်ၼႂ်းၵၢင်ၼၼ်ႉ ဢမ်ႇသိုဝ်ႉ။ ပေႃးဝႃႈ သိုဝ်ႉတင်းသၢမ်ဢၼ်ယဝ်ႉၵေႃႈ ၸႂ်ႉသွင်ဢၼ် ဝႆႉဢၼ် ၸႂ်ႉသွင်ဢၼ်ၵေႃႈပေႃး။ 09425263094 ႁၢမ်းဝႆႉၶႃႈ။ 0636543761 ႁၢမ်းဝႆႉၶႃႈ။ ၵူၼ်းဝၼ်းသဝ် တေလႆႈၸႂ်ႉမၢႆလဵၵ်ႈသင်။ ၵူၼ်းဝၼ်းသဝ်ၼႆႉ ၸႂ်ႉ 87899၊ 87895၊ 87896၊ 87865၊ 87895၊ 87891 ၼႃႈ။ ၵူၼ်းဝၼ်းသဝ် ႁႅင်း၊ ၵူၼ်းဝၼ်းသဝ်ၼႆႉ ႁႅင်း။ ၵူၼ်းဢၼ်ႁႅင်းလိူဝ်ပိူၼ်ႈၼႆႉ ၼႂ်းၵျၢမ်းၼႆႉ တႅမ်ႈဝႆႉဝႃႈ ၵူၼ်းဝၼ်းသဝ် ႁႅင်းလိူဝ်ပိူၼ်ႈ၊ ၵူၼ်းဝၼ်းဢင်းၵၢၼ်းၵေႃႈႁႅင်း၊ ၵူၼ်းဝၼ်းဢႃးတိတ်ႉၵေႃႈႁႅင်း ၼႆဝႃႈ။ ၼႂ်းၶဝ်သၢမ်ၵေႃႉၼႆႉ ပဵၼ်ၵူၼ်းဝၼ်းႁႅင်း။ ၵူၺ်းၵႃႈ မၼ်းၵေႃႈ ဢမ်ႇၸႂ်ႈတင်းမူတ်းၵေႃႈ ပေႃးဝႃႈ ၵူၼ်းႁဝ်းၼႆႉ ပႃႇရမီႇမၼ်းဢမ်ႇမိူၼ်ၵၼ်၊ ၵိူတ်ႇမႃးၼႆႉ မၼ်းဢမ်ႇမိူၼ်ၵၼ်၊ ၼမ်ႉၵတ်ႉၵေႃႈ ဢမ်ႇမိူၼ်ၵၼ်၊ တၢင်းယၢမ်ႈၵေႃႈ ဢမ်ႇမိူၼ်ၵၼ်၊ တၢင်းႁဵတ်းၵေႃႈ ဢမ်ႇမိူၼ်ၵၼ်၊ လႆႈၵိူတ်ႇမႃးတီႈ ပေႃႈလီ မႄႈလီ ပီႈၼွင်ႉလီ ၸိူဝ်ႉၶိူဝ်းလီ လႆႈၺႃးသြႃႇသမႃးလီ ၵေႃႈမဵဝ်းၼိုင်ႈ။ လႆႈၵိူတ်ႇမႃးၺႃးတီႈ ပေႃႈဢမ်ႇလီ မႄႈဢမ်ႇလီ ၸိူဝ်ႉၶိူဝ်းဢမ်ႇလီ ပီႈၼွင်ႉဢမ်ႇလီ သြႃႇသမႃးလီဢမ်ႇၺႃး ၼႆႉၵေႃႈမဵဝ်းၼိုင်ႈ။ ႁႂ်ႈၵူၼ်းႁဝ်းၼႆႉ ႁဝ်းပေႃးၵိူတ်ႇမႃးလႆႈၺႃးပေႃႈလီ မႄႈလီ ၺႃးၸိူဝ်ႉၶိူဝ်း ပီႈၼွင်ႉလီ ၸိူဝ်ႉၶိူဝ်းလီ လႆႈၺႃးသြႃႇသမႃးလီ ပေႃးၼႆ ၵိူတ်ႇဝၼ်းထၢင်ႇၵေႃႈယဝ်ႉ တိုၼ်းၶိုၼ်ႈယႂ်ႇမႂ်ႇသုင် တိုၼ်းၶိုၼ်ႈယႂ်ႇ ႁိူဝ်ႈႁိူင်းၼႂ်းၸၢတ်ႈပၢၼ်ၵူၼ်းႁဝ်း။ ၵွပ်ႈပိူဝ်ႈဝႃႈ ငဝ်ႈၶၢမ်ႇပိုၼ်ႉမၼ်းလီ ဢၶေႇၶၢမ်ႇမၼ်းလီ ဢၼ်ပဵၼ်ပေႃႈႁဝ်း မႄႈႁဝ်းၼႆႉ ပိူၼ်ႈႁွင်ႉဝႃႈ ပထမသြႃႇ။ ပထမသြႃႇၼႆႉ ပဵၼ်ပေႃႈႁဝ်း မႄႈႁဝ်းၼႆႉ။ ပေႃးပေႃႈႁဝ်း မႄႈႁဝ်း ပဵၼ်ၵူၼ်းမီးတၢင်းႁူႉ လၢတ်ႈလွင်ႈလီ ႁဵတ်းလွင်ႈလီ လၢတ်ႈလီ ႁဵတ်းလီ ဝူၼ်ႉလီ ပဵၼ်တူဝ်ယၢင်ႇတီႈလီ ၵေႃႈလုၵ်ႈလၢင်းၵေႃႈ ယႂ်ႇမႃးၵေႃႈ လီၶႃႈ။ ပိူၼ်ႈဝႃႈ ငဝ်ႈလၢႆးၵေႃႈပၢႆလၢင်ႇ ငဝ်ႈၸႅတ်ႈၸၢင်ႇၵေႃႈပၢႆၸွၼ်းငွၼ်းၼႃႇ။ ပိူၼ်ႈၵႆႉဝႃႈၼႃႇ ပေႃးတေႁဵတ်းသင် ယႃႇပၼ်လုၵ်ႈဢွၼ်ႇႁၼ်၊ ပေႃးတေႁဵတ်းသင် ယႃႇပၼ်လုၵ်ႈဢွၼ်ႇယိၼ်း။ လုၵ်ႈဢွၼ်ႇၼႆႉ မၼ်းပဵၼ်ဢၼႃႇၶူတ်ႉဝၼ်းမိူဝ်းၼႃႈ၊ ၶဝ်တေပဵၼ်ၵူၼ်းလူင်ၵႂႃႇ တေၵႂႃႇပဵၼ်ပေႃႈၵူၼ်းမႄႈၵူၼ်း တေယူႇထႅင်ႈၼႂ်းၵမ်ႇၽႃႇၼႆႉ ပီယၢဝ်းၶၢဝ်းႁိုင်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းပဵၼ်ပေႃႈၵူၼ်းမႄႈၵူၼ်းၼႆႉ ႁဝ်းလူဝ်ႇမေႃယူႇ မေႃလၢတ်ႈ မေႃႁဵတ်းမေႃသၢင်ႈ ႁႂ်ႈလုၵ်ႈဢွၼ်ႇၶဝ်ႁၼ် လႆႈႁဵၼ်းဢဝ်ပိင်ႇၺႃႇ ဢၼ်လီ ႁႂ်ႈၸပ်းတူဝ်ၸပ်းၶိင်းဝႆႉ။ ပေႃႈမႄႈၼႆႉ ထဝ်ႈႁႂ်ႈတၢႆၵႂႃႇ လုၵ်ႈလၢင်းႁဝ်းသမ်ႉယႂ်ႇမႃး ၵႃႈသုင်မႃး ပဵၼ်ၽူႈယႂ်ႇၵူၼ်းလူင်မႃး မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း ႁဵတ်းၸိူင်ႉၼႆၶႃႈဢေႃႈ။ 095-081-3943 ႁႃမႂ်ႇၶႃႈ။ 099-2956-02 ႁႃမႂ်ႇၶႃႈ။ 094-3239-9237 ႁႃမႂ်ႇၶႃႈ။ 094-251-93783 ႁႃမႂ်ႇၶႃႈ။ ၵူၼ်းဝၼ်းဢင်ႇၵႃႇ တေလႆႈၸႂ်ႉဝိူဝ်းၸိူင်ႉႁိုဝ်ၶႃႈ။ ၵူၼ်းဝၼ်းဢင်ႇၵႃႇ ပေႃးၽႂ်ၶႂ်ႈလႆႈဝိူဝ်းလီလီၼႃႇ မႃးသိုဝ်ႉတီႈသြႃႇမိူင်းလီၼႃႇ။ ပေႃးသူၸဝ်ႈၶႂ်ႈလႆႈဝိူဝ်း ႁႂ်ႈမႅၼ်ႈၸွမ်းလုၵ်ႈဝၼ်းသူၸဝ်ႈၵေႃႈ တေလိူၵ်ႈပၼ်။ ယဝ်ႉၵေႃႈ ၶႂ်ႈလႆႈဝိူဝ်းမွင်းၶူၼ်း ၶႂ်ႈလႆႈဝိူဝ်းလီၵေႃႈ တေလိူၵ်ႈပၼ်။ မႃးသိုဝ်ႉတီႈပေႃႈသြႃႇလႄႈ ပေႃႈသြႃႇတေၶၢႆပၼ်ပေႃးပေႃးၵေႃႈလႆႈၼႃႇ၊ တေၶၢႆပၼ်ပေႃးပေႃးၵေႃႈလႆႈ။ ပေႃးသူၸဝ်ႈၶႂ်ႈလႆႈဝိူဝ်းလီတႄႉတႄႉၼႃႇ၊ ပေႃးသူၸဝ်ႈၶႂ်ႈလႅၵ်ႈလၢႆႈ ဢၼ်ပေႃးပေႃးၵေႃႈမီးၶႃႈ။ ပေႃးဝႃႈ မၼ်းပဵၼ်သၢႆလႂ်သၢႆၼၼ်ႉၶႃႈ။ ပေႃးၵူၼ်းၶႂ်ႈလႆႈဝိူဝ်းမွင်းၶူၼ်း ၵေႃႈလူဝ်ႇၵပ်းသိုပ်ႇ ၵူၼ်းဢၼ်လၢတ်ႈဢွၵ်ႇလၢႆးၵၢၼ် မိူၼ်ၼင်ႇသြႃႇမိူင်းလီၼႆႉ တၢင်းထႆးၵေႃႈမီးၼႃႇ၊ တၢင်းထႆးၵေႃႈမီး၊ ၼႂ်းတႆးႁဝ်းၵေႃႈ ၶဝ်ၼႆႉၼႃႇ မၼ်းပဵၼ်သၢႆဝိူဝ်းမွင်းၶူၼ်းၼႃႇ၊ ဝိူဝ်းလီၼႃႇ။ ပေႃးသူၸဝ်ႈၵႂႃႇႁႃၵူၺ်း မၼ်းၵေႃႈႁႃဢမ်ႇလႆႈ။ ပိူၼ်ႈမီးၶၢႆၶႃႈ၊ လၢတ်ႈသိုဝ်ႈသိုဝ်ႈ ပိူၼ်ႈမီးၶၢႆ၊ ပိူၼ်ႈတိုၼ်းမီးၶၢႆ။ ပေႃးဝႃႈ ႁဵတ်းသင်ႁဝ်းသမ်ႉၶၢႆလႆႈၼႆ ပိူၼ်ႈၵႂႃႇပမုၼ်းဢဝ်ၼႃႇ၊ ပိူၼ်ႈၵႂႃႇပမုၼ်းဢဝ်။ မၼ်းပဵၼ်ဝိူဝ်းတီႈပိူၼ်ႈလိူၵ်ႈ ဢဝ်မႃးပမုၼ်းၶၢႆ။ ပေႃးၵႂႃႇသိုဝ်ႉမႃးဝႆႉယဝ်ႉၼႆ ႁဝ်းၵေႃႈၶၢႆ။ မၢင်ဢၼ်ၵေႃႈ ႁဝ်းသိုဝ်ႉဝႆႉပဵၼ် 10 ပီဢႃႉ ၶၢႆဢမ်ႇပႆႇၶၢတ်ႇၵေႃႈမီး။ ၵွပ်ႈပိူဝ်ႈဝႃႈ သိုဝ်ႉဝႆႉႁိုင် မၼ်းသမ်ႉ ဢႃႇယုၼႆႉ ႁဝ်းသမ်ႉလႆႈသိုပ်ႇပၼ် ဢႃႇယုမၼ်းတိၵ်းတိၵ်းၶႃႈ။ ပေႃးဢႃႇယုမၼ်း ၸမ်သဵင်ႈၼႆ ႁဝ်းၶႃႈသမ်ႉလႆႈသိုပ်ႇဢႃႇယုပၼ်ၶႃႈ။ ႁဵတ်းသင်လႄႈ ပေႃးႁဝ်းမၢင်ၵေႃႉၼႆႉလႆႈၵႂႃႇ ပေႃးဝႃႈဢမ်ႇလုမ်းလႃးၼႆ ပေႃးမၼ်းလုတ်ႈၵႂႃႇၼႃႇ လီသေလၢႆ။ ပေႃးမၼ်းလုတ်ႈၵႂႃႇၼႆ လီသေလၢႆ။ ပေႃးႁဝ်းလႆႈၵႂႃႇၼႆ ႁဝ်းၵေႃႈလူဝ်ႇလုမ်းလႃး တိူမ်းငိုၼ်းမၼ်းၼႃႇ ႁႂ်ႈမီး 5 ဝၢတ်ႇ 5 ဝၢတ်ႇတႃႇသေႇၼႃႇ။ ႁႂ်ႈငိုၼ်းၼႂ်းမၼ်းၼႆႉ မီးဝႆႉ 5 ဝၢတ်ႇ 5 ဝၢတ်ႇ 10 ဝၢတ်ႇ 5 ဝၢတ်ႇ 10 ဝၢတ်ႇ ႁႂ်ႈမီးဝႆႉတႃႇသေႇၼႃႇ။ ႁဝ်းဝႃႈသႂ်ႇ 1 လိူၼ်ၼႆႉ ႁႂ်ႈမီးသႂ်ႇ 5 ဝၢတ်ႇ 5 ဝၢတ်ႇ 3 ဝၢတ်ႇ 5 ဝၢတ်ႇ 10 ဝၢတ်ႇ ႁဵတ်းၼႆ။ ပေႃးဝႃႈၵမ်ႈၽွင်ႈၼႆႉ လႆႈၵေႃႈ ဢမ်ႇလုမ်းလႃးၼႃႇ၊ ဢမ်ႇလုမ်းလႃးႁေၵေႃႈ ပွႆႇဝႆႉ သမ်ႉၸႂ်ႉဝၢႆႇၾၢႆႇၼႃႇ။ ပေႃးၸႂ်ႉဝၢႆႇၾၢႆႇၼႆႉသမ်ႉ ထူဝ်းၵေႃႈဢမ်ႇသဵင်ႈငိုၼ်း၊ ထူဝ်းႁိုဝ်ၵေႃႈဢမ်ႇသဵင်ႈငိုၼ်းၼႃႇ၊ ထူဝ်းၵၢင်လႂ်ၵေႃႈဢမ်ႇသဵင်ႈငိုၼ်း၊ တူၺ်းဢိၼ်ႇထႃႇၼႅတ်ႉၵေႃႈဢမ်ႇသဵင်ႈငိုၼ်း၊ ႁဵတ်းသင်ၵေႃႈဢမ်ႇသဵင်ႈငိုၼ်း၊ သမ်ႉလိုမ်းပႅတ်ႈဢႃႈ၊ လိုမ်းမၢႆၾူင်းလီ။ လႆႈမႃးပဵၼ် 2 ပီယဝ်ႉၵေႃႈ ဢမ်ႇတူၺ်းပွၵ်ႈဢႃႈ။ 2 ပီၼႆႉ ဢမ်ႇတူၺ်းပွၵ်ႈဢႃႈ၊ ဢမ်ႇတူၺ်း ဢမ်ႇလႆႈထူဝ်းပွၵ်ႈ၊ ၸႂ်ႉဝၢႆႇၾၢႆႇတႄႉတႄႉ။ လူဝ်ႇထူဝ်းၵေႃႈထူဝ်းဝၢႆႇၾၢႆႇ၊ လူဝ်ႇဢုပ်ႇၵေႃႈဢုပ်ႇဝၢႆႇၾၢႆႇ၊ လူဝ်ႇလဵၼ်ႈၾဵတ်ႉပုၵ်ႉၵေႃႈလဵၼ်ႈဝၢႆႇၾၢႆႇ။ ဢဝ်ၵႂႃႇလိုမ်းပႅတ်ႈ ပိူဝ်းထူဝ်းၸဝ်ႈၵဝ်ႇပႅတ်ႈ။ ဢၵျွင်းဝႃႈ ၸဝ်ႈၵဝ်ႇသိုဝ်ႉမၢႆၾူင်းလီသႂ်ႇဝႆႉ 2 ပီ ဢမ်ႇတူၺ်းပွၵ်ႈ။ ပေႃးၸိူင်ႉၼၼ်ၵေႃႈ လီသေလၢႆ။ ပေႃႈသြႃႇၶၢႆမၢႆၾူင်းပၼ် ၵူၼ်းတႆး မၢင်ၵေႃႉၵေႃႈလႆႈ 50 ဝၢတ်ႇ၊ မၢင်ၵေႃႉၵေႃႈလႆႈ 200၊ ၵေႃႈဝႃႈၸွႆႈၶဝ်ၼႃႇ၊ ၵေႃႈဝႃႈၸွႆႈၶဝ်။ ပေႃးဝႃႈမီးၼႂ်းၸႂ် ၼႂ်းႁူဝ်ၸႂ် ၶႂ်ႈလႅၵ်ႈတႄႉတႄႉၼႆ ပိူၼ်ႈၵေႃႈႁူႉဝႃႈ။ ၵူၼ်းတီႈမီးၸႂ်ၶႂ်ႈလႅၵ်ႈပိူဝ်းထူဝ်းၼႆႉ ပွင်ႇဝႃႈ ၵုသူဝ်ႇထိုင်ဢႃႈ ၵုသူဝ်ႇထိုင်။ ပေႃးဝႃႈ ၵုသူဝ်ႇဢမ်ႇပႆႇထိုင်ၼႆႉ မၼ်းဢမ်ႇၶႂ်ႈလႅၵ်ႈဢႃႈ ဢမ်ႇၶႂ်ႈလႅၵ်ႈ။ မိူဝ်ႈၵူႈပွၵ်ႈၼႆႉ လုင်းသြႃႇၼႆႉ ၸႂ်ႉပိူဝ်းထူဝ်းဢမ်ႇလီၼႆႉၼႃႇ ပဵၼ်ယေႃးၵႃႇၼမ်ၼႃႇ ပဵၼ်ယေႃးၵႃႇမဵဝ်းမဵဝ်း ၵႂႃႇၶိုၼ်ႈႁူင်းယႃ ဢမ်ႇၶိုၼ်ႈ ၵႂႃႇယႃႁူင်းယႃတိင်ႇတိင်ႇ ၵႂႃႇယႃလၢႆတီႈလၢႆတၢင်းၼေႃႈ။ ပိူၼ်ႈလၢတ်ႈဝႃႈ ပိူဝ်းထူဝ်းၼႆႉ ႁဵတ်းႁႂ်ႈဢမ်ႇယူႇလီၼႆ ထဵင်ပိူၼ်ႈၼႃႇ ထဵင်ပိူၼ်ႈဝႃႈ ဢေး တူဝ်ၵႃႈၼၼ်ႉၼႃႇ မၼ်းတေၵႂႃႇသႅင်ႇႁၢင်ႈတင်းၵူၼ်းႁဝ်း ဝႃႈၸိူင်ႉၼႆ။ ဢိူဝ်ႈ ဢမ်ႇယုမ်ႇၵေႃႈယဝ်ႉဢႃႈ ဝႃႈၸိူင်ႉၼၼ်ၼႃႇ။ လုင်းသြႃႇၼႆႉ ပဵၼ်ယေႃးၵႃႇၼမ်ဢႃႈ မိူဝ်ႈၵူႈပွၵ်ႈၼႃႇ ပဵၼ်ယေႃးၵႃႇၼမ်။ ၵူၺ်းၵႃႈ ပဵၼ်ၼမ်ၼႃႇ ၵိၼ်ယႃႈ ပီယၢဝ်းၶၢဝ်းႁိုင် ၵိၼ်ယႃႈၼမ်ၼႃႇဢႃႈလႃႈ။ ၵမ်းၼႆႉ ၸင်ႇဝူၼ်ႉဝႃႈ ဢိူဝ်ႈ ၵိၼ်ယႃႈႁိုင်ၼႆႉ ဢမ်ႇလီဝႃႈ ပိူၼ်ႈဝႃႈ။ ပွတ်ႇႁဝ်း တပ်းႁဝ်း တႂ်ႁဝ်း ဢမ်ႇလီ ပေႃးႁဝ်းၵိၼ်ယႃႈၶၢဝ်းႁိုင်ၼႆႉ ဢမ်ႇလူဝ်ႇၵိၼ်တိၵ်းတိၵ်း။ ပေႃးပဵၼ်ၼၼ်ၵေႃႈ လူဝ်ႇၵႂႃႇၸူးတူၺ်းယဝ်ႉၼႆ ၸင်ႇၵႂႃႇၸူးတူၺ်း။ မိူဝ်ႈၵူႈပွၵ်ႈၼႆႉ ၵႃႈၵႂႃႇတူၺ်းၼႆႉ သဵင်ႈ 900 ၼႃႇ။ ပေႃႈသြႃႇၼႆႉ သဵင်ႈ 900 လႆႈၵႂႃႇၸူး ဢမ်ႇလၢတ်ႈဢႃႈ ၸိုဝ်ႈၼႆႉ ၵူဝ်ပိူၼ်ႈဢဝ်ၸွႆးတြႃးႁဝ်းၼေႃႈ။ မိူဝ်ႈလဵဝ်ၼႆႉ တိုၵ်ႉပဵၼ်သြႃႇတူၺ်းမၢႆၽူင်း ၵႂႃႇၸူးတူၺ်းၼိုင်ႈ ဢဝ် 900 ၼႃႇ ၵႃႈတူၺ်းမၢႆၽူင်းလၢႆလၢႆၼႃႇ။ မိူဝ်ႈၵႂႃႇၸူးတူၺ်းမိူဝ်ႈၼၼ်ႉ မၼ်းၵႂႃႇၸူးတူၺ်းၼႆႉ ဝၼ်းၵိူတ်ႇၵေႃႈ မၼ်းထၢမ်၊ ဢသၢၵ်ႈၵေႃႈ မၼ်းထၢမ်ၼႃႇ။ မၼ်းတူၺ်းမၢႆၽူင်းႁႂ်ႈႁေႃႈၼႆႉ မႅၼ်ႈၵူႈမဵဝ်းၶႃႈ။ ပဵၼ်ယေႃးၵႃႇဢၼ်ၼႆႉ ပဵၼ်ယေႃးၵႃႇဢၼ်ၼႆႉ ပဵၼ်တီႈၼႆႈ ပဵၼ်တီႈၼႆႈၼႆႉ မႅၼ်ႈဢဝ်ၵူႈမဵဝ်းၶႃႈ။ ၵမ်းၼႆႉ ၶႃႈၵေႃႈ ဝူၼ်ႉတူၺ်းဝႃႈ ဢႃႈ တေၸႂ်ႈတႄႉႁႃႉ၊ ၸိုင်သမ်ႉႁေႃးမႅၼ်ႈဢဝ်ၵူႈမဵဝ်းလႃႇၼႆႉ တေၸႂ်ႈတႄႉႁႃႉၼႆ။ ၵမ်းၼႆႉၵေႃႈ ႁဝ်းၵေႃႈပဵၼ်သြႃႇ ပိူၼ်ႈၵေႃႈပဵၼ်သြႃႇ။ ပေႃးႁဝ်းဢမ်ႇယုမ်ႇသြႃႇၼႆ မိူၼ်တင်းႁဝ်းဢမ်ႇယုမ်ႇပျႃး ၽိုၼ်ပေႇၽိုၼ်ၵျၢမ်းႁဝ်းၼႃႇ။ ႁဝ်းၵေႃႈၵၢပ်ႈ ဢဝ်ပိူဝ်းထူဝ်းၵဝ်ႇႁဝ်းၼႆႉ ၵႅတ်ႇႁဵတ်းသွင်ပွတ်းႁေ ႁဝ်းၵေႃႈပႅတ်ႈႁေ ႁဝ်းၵေႃႈသိုဝ်ႉမႂ်ႇ။ ပေႃးသိုဝ်ႉမႂ်ႇမႃး ပေႃးၼႆၵေႃႈ ယေႃးၵႃႇၸိူဝ်းၼႆႉၵေႃႈ ႁၢႆမူတ်းဢႃႈ။ ၵႂႃႇလဵၼ်ႈတၢင်းလင်ဢႃႈ။ ဢိူဝ်ႈ လဵၼ်ႈတီႈမႄႈထဝ်ႈၵေႃႈလႆႈ၊ လဵၼ်ႈတီႈမႄႈၵေႃႈ မႄႈထဝ်ႈၵေႃႈလႆႈ။ ပေႃးလႅၵ်ႈမၢႆၽူင်း ပေႃးၼႆၵေႃႈ ယေႃးၵႃႇဢၼ်ပဵၼ်ၼႆႉၼႃႇ ႁၢႆၵႂႃႇႁင်းၵူၺ်းမၼ်းၶႃႈ။ ဢမ်ႇလႆႈၵိၼ်ယႃႈထႅင်ႈႁႄႉ၊ ယႃႈသင်ၵေႃႈ ဢမ်ႇၵိၼ်ဢႃႈ။ ဢဝ် ยังไม่เต็มเลย 10 ชามเอง โอ้โห ตอนแรกมันมีเท่าไหร่ เปิดมาดู 10 แล้วเข้าเรือ ဢၼ်ပေႃႈသြႃႇၵႂႃႇလႅၵ်ႈမႃးၼႆႉ သိုဝ်ႉမႃးတီႈၵုင်းထဵပ်ႈၼႃႇ၊ သိုဝ်ႉမႃးၵုင်းထဵပ်ႈ သိုဝ်ႉမႃး 20,000 ပၢႆ၊ 0949515624။ ဢဝ်မႃးၸႂ်ႉၼႆႉ 10 ပီပၢႆယဝ်ႉၶႃႈ။ ၸႂ်ႈယဝ်ႉ။ นี่ก็คือ ยังไม่เข้า มี 13% อยู่ ยังไม่พอ ဢဝ်ၸႂ်ႉပဵၼ်ပိူဝ်းသုၼ်ႇတူဝ် လၢတ်ႈတေႃႇၵၼ်ၼႂ်းၶွပ်ႈၶူဝ်းၵူၺ်း၊ လၢတ်ႈတေႃႇၵၼ်ၼႂ်းၼႃႈႁိူၼ်းၵူၺ်းၼႃႇ။ ၵူၺ်းၵႃႈ ယူႇလီၵိၼ်ဝၢၼ်ၵႄႈၼႃႇ။ ယၢမ်းၽူၼ်ၵေႃႈ တေၼိုင်ႈယၢမ်း ဢမ်ႇပဵၼ်သင်၊ လႅတ်ႇမႆႈ တၢၵ်ႇလႅတ်ႇလႆႈ ယၢမ်းၽူၼ်လႆႈ ဢမ်ႇပဵၼ်သင်ၶႃႈ။ ၼႆႉၵေႃႈ ပိူၼ်ႈႁွင်ႉဝႃႈ ပိူဝ်းမွင်းၶူၼ်းၶႃႈ။ 0949515624။ မိူဝ်ႈၼၼ်ႉၼႆႉ ဢမ်ႇႁူႉၸၵ်းမဵဝ်းၶႃႈ။ လႆႈမႃးၵေႃႈ ၸႂ်ႉယူႇၸိူင်ႉၼၼ်။ လွင်ႈတူၺ်းပၼ်ပိူၼ်ႈၸိူင်ႉၼႆၵေႃႈ ဢၼ်တူၺ်းပၼ်ပေႃႈမႄႈပီႈၼွင်ႉႁဝ်းၸိူင်ႉၼႆ မိူဝ်ႈၵူႈပွၵ်ႈ ၶႃႈဢမ်ႇမေႃတူၺ်း ၶႃႈဢမ်ႇႁူႉတီႈပွင်ႇမၼ်း။ ဝၢႆးႁေ ၶႃႈယူႇလီၵိၼ်ဝၢၼ်ၼႃႇ ၶႃႈၸင်ႇၵွႆႈၵႂႃႇႁဵၼ်း ၶႃႈၵႂႃႇႁဵၼ်းတႄႉႁဵၼ်းဝႃႈ ၶႃႈၶႂ်ႈမေႃ။ ပေႃးၶႃႈႁဵၼ်းမႃးယဝ်ႉၼႆ ၶႃႈၶိုၼ်းၼင်ႈႁႂ်ႈဝူၼ်ႉဝႃႈ ႁိူဝ်ႉ တေၵႂႃႇတူၺ်းပၼ်ၽႂ်ၼႆ ပေႃးတူၺ်းပၼ်ပိူၼ်ႈ ၼိုင်ႈၵေႃႉဢဝ် 900 900 ၸိူင်ႉႁဝ်းၵႂႃႇသဵင်ႈၼႆ ၵူၼ်းတူၺ်းမၼ်း ဢမ်ႇလၢတ်ႈလီမီးယူဝ်ႉၼႆ ၼင်ႈဝူၼ်ႉၸိူင်ႉၼႆ။ ပေႃးၼင်ႈဝူၼ်ႉၸိူင်ႉၼႆ ၸင်ႇပေႃႇမႃးၼႂ်းၵွၵ်းႁူဝ်ၼႆႉ ထၢႆႇထွတ်ႈသူတ်းဢဝ်လႃႈ။ ပေႃးထၢႆႇထွတ်ႈသူတ်းၼႆ လႆႈၵုသူဝ်ႇ ၵုသူဝ်ႇၼႆႉ ယႂ်ႇလိူဝ်ငိုၼ်းၶမ်းထႅင်ႈ။ ပေႃးမီးၵုသူဝ်ႇၼႆ ၼိုင်ႈၶႅၼ်းတေလီဢႃႈ။ ႁႂ်ႈလႆႈၵုသူဝ်ႇ ၵေႃႈမႃးၽိုၵ်းလၢတ်ႈဢႃႈၼေႃႈ ၽိုၵ်းလၢတ်ႈ မႃးၽိုၵ်းလၢတ်ႈၸိူင်ႉၼႆၼႆႉၼႃႇ။ ၸင်ႇဝႃႈ မိူဝ်ႈလဵဝ်တႄႉ ၵူၼ်းႁူႉမၼ်းၵေႃႈၼမ် ၵူၼ်းပွင်ႇၸႂ်မၼ်းၵေႃႈၼမ်ယဝ်ႉၼႃႇ။ ႁႂ်ႈပေႃးယူႇလီၵိၼ်ဝၢၼ်ၼၼ်ႉၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈယူႇလီၵိၼ်ဝၢၼ်ၼႆႉၼႃႇ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ မႂ်ႇသုင်ၶႃႈ ဝၼ်းၶႃႈ ပေႃးၸႃႉ ႁႂ်ႈယူႇလီၵတ်းယဵၼ် ၵူႈၶၢဝ်းယၢမ်းသေၵမ်းၶႃႈ။ သႃႇထု သႃႇထု သႃႇထု။ မိူၼ်ၼင်ႇသူပ်းၼင်ႇၵႂၢမ်းသေၵမ်းၶႃႈ။ သူၸဝ်ႈၵေႃႈမိူၼ်ၵၼ်ၼႃႇ၊ ႁႂ်ႈသူၸဝ်ႈၵေႃႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢႃႇယုယိုၼ်းယၢဝ်းမိူၼ်ၵၼ်ၶႃႈ။ သႃႇထုၶႃႈ သႃႇထု သႃႇထု သႃႇထုၶႃႈ။ ပၼ်ၽွၼ်းၶႃႈၼႆႉၶႃႈ ၸူမ်းၼႃႇ၊ ႁႂ်ႈၶႃႈလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ လွင်ႈတၢင်းဢၼ်ၵူၼ်းထဝ်ႈၼႆႉ လူဝ်ႇယူႇလီၵိၼ်ဝၢၼ်ၵူၺ်းၼႃႇ။ ၵူၼ်းထဝ်ႈၼႆႉ လူဝ်ႇလႆႈယူႇလီၵိၼ်ဝၢၼ်၊ တေလႆႈႁဵတ်းၵေႃႉလုၵ်ႈလၢၼ်ၵႂႃႇ ၶၢဝ်းယၢဝ်းၶၢဝ်းႁိုင်လႆႈၼႃႇ။ သူးတွင်းႁႂ်ႈယူႇလီၵိၼ်ဝၢၼ်ၵူၺ်း။ ပေႃးပၼ်ၽွၼ်းဝႃႈ ယူႇလီၵိၼ်ဝၢၼ်ၼႆႉ ၸူမ်းၼႃႇၶႃႈ။ 0618789176 ဢေႃႈ ႁၢမ်းမႃးၶႃႈ။ ၸႂ်ႈၶႃႈ။ ၵူၼ်းဝၼ်းသဝ်ၼႆႉ ႁႅင်းၼႃႇၶႃႈ။ ၵူၼ်းဝၼ်းသဝ် ႁႅင်းလိူဝ်ပိူၼ်ႈၼႃႇ။ ပေႃးဝႃႈ ပေႃးလုၵ်ႈၽႂ်ၵိူတ်ႇမႃးပဵၼ်လုၵ်ႈပေႃႈလုၵ်ႈမႄႈၼႆႉ ပေႃးၵိူတ်ႇဝၼ်းသဝ်ၼႆႉ ၶဝ်ဢဝ်ၵႂႃႇလူႇၵျွင်းၶႃႈ။ ဢဝ်ၵႂႃႇလူႇၵျွင်းဝႃႈ ႁဝ်းၶႃႈတၵႃႇဢဝ်လုၵ်ႈမႃးလူႇတၢၼ်း ၸဝ်ႈသြႃႇႁဝ်းၶႃႈဢေႃႈ။ ပဵၼ်လုၵ်ႈၸဝ်ႈသြႃႇဝႃႈ ဢၢပ်ႈပၼ်ၸဝ်ႈသြႃႇႁဝ်းဝႃႈ ဢဝ်လုၵ်ႈၶဝ်ၼႆႉၵႂႃႇလူႇၵျွင်းဢႃႈ ပေႃးၵိူတ်ႇမႃး ပေႃးၺႃးဝၼ်းသဝ်။ ၵမ်းၼႆႉ မုၼ်ၸဝ်ႈၵေႃႈဝႃႈ ဢဝ်မႃးပၼ်မုၼ်ၸဝ်ႈႁေ ႁဝ်းတေလဵင်ႉဢဝ်။ ၵမ်းၼႆႉ ပေႃးႁဝ်းလူႇယဝ်ႉ ႁဝ်းဝႃႈၼၼ်ယဝ်ႉၼႆ ႁဝ်းၶိုၼ်းလၢတ်ႈဝႃႈ ဢေႃႈ ၸဝ်ႈသြႃႇ ပေႃးပဵၼ်မုၼ်ၸဝ်ႈၼႆႉ လဵင်ႉလုၵ်ႈဢွၼ်ႇမၼ်းပေႃးလႅပ်ႈ လုၵ်ႈမုၼ်ၸဝ်ႈၼႆႉ ႁဝ်းတေယွၼ်းမိူဝ်းလဵင်ႉပၼ်ၶႃႈ ဝႃႈၼႆၶိုၼ်း။ ၵမ်းၼႆႉ မုၼ်ၸဝ်ႈၵေႃႈတၢင်ႇပၼ်ဝႃႈ မုၼ်ၸဝ်ႈတေတၢင်ႇပၼ်ၸိုဝ်ႈမႂ်ႇဝႃႈ ဢၢႆႈလူႇၼႆႉ ဢေးလူႇၼႆႉ ဝႃႈၼႆၵၼ်။ ပေႃးပဵၼ်ၵူၼ်းယိင်းၵေႃႈ ဢေးလူႇ၊ ပေႃးပဵၼ်ၵူၼ်းၸၢႆးၵေႃႈ ဢၢႆႈလူႇၼႆႉၼႃႇ။ မုၼ်ၸဝ်ႈၵေႃႈ ၶိုၼ်းဝႃႈၼၼ်ၼႆႉ၊ ႁဝ်းၵေႃႈၶိုၼ်း ဢဝ်ၶဝ်ႈသွမ်း ၽၵ်းသွမ်း ဢၼ်ႁဝ်းပၵ်းဢၢင်ႈ ၵႂႃႇလူႇၵႂႃႇတၢၼ်းတီႈၵျွင်းႁေ ၵႂႃႇလွင်းသွမ်းႁေ ဢဝ်လုၵ်ႈႁဝ်းၵႂႃႇလူႇႁေ။ ပေႃးလူႇယဝ်ႉ ယၢတ်ႇၼမ်ႉဢႃႈ ႁဝ်းၶိုၼ်းၵေႃႈဝႃႈၸိူင်ႉၼၼ်ၵူၺ်း။ လုၵ်ႈမုၼ်ၸဝ်ႈၼႆႉ မုၼ်ၸဝ်ႈလဵင်ႉလုၵ်ႈဢွၼ်ႇမၼ်းပေႃးလႅပ်ႈ၊ ႁဝ်းတေယွၼ်းမိူဝ်းလဵင်ႉပၼ်မုၼ်ၸဝ်ႈၼႃႇ လုၵ်ႈမုၼ်ၸဝ်ႈၼႆႉၼႆ။ မုၼ်ၸဝ်ႈၵေႃႈဝႃႈ ဢဝ်မိူဝ်း ဢဝ်မိူဝ်း ဢဝ်မိူဝ်းလဵင်ႉပၼ်ၼႆ။ ႁဝ်းတေတၢင်ႇပၼ်ၸိုဝ်ႈမႂ်ႇ ၸိုဝ်ႈဝႃႈ ဢၢႆႈလူႇ ပေႃးၵူၼ်းယိင်းၵေႃႈ ဢေးလူႇ ၼႆဝႃႈၼႆ။ ၼႆႉပဵၼ်ထုင်းၸၢမ်ႇ တႄႇမိူဝ်ႈၵွၼ်ႇမိူဝ်ႈမိုၼ်းၶႃႈ ၽႂ်ၵိူတ်ႇဝၼ်းသဝ်ၼႆႉၼႃႇ။ ၵူၼ်းဝၼ်းသဝ်ၼႆႉ ႁႅင်းၼႃႇ။ ၸင်ႇဝႃႈ ပိူၼ်ႈဝႃႈ ၵူၼ်းဝၼ်းသဝ်ၼႆႉ ၵူဝ်းၵႂၢႆႇၽြႃး လူဝ်ႇလႆႈပဵၼ် ၽြႃးပုတ်ႉထၸိၼရၢတ်ႈ လႄႈ ၽြႃးၼၵႃးမုင်း ၽြႃးၸဝ်ႈဢုပၵုတ်ႈ ၽြႃးတၼ်းသႃႇသွင်း ၸိူဝ်းၼႆႉ ပဵၼ်ၽြႃးၵူၼ်းဝၼ်းသဝ် ႁႅင်းၼႃႇ။ ၵမ်းၼႆႉသမ်ႉ လိူဝ်သေၼၼ်ႉ ပိူၼ်ႈသမ်ႉလူႇလိၵ်ႈ ပိတၵၢတ်ႈသၢမ်ၵွင်ၶႃႈ။ တႅမ်ႈၸိုဝ်ႈသႂ်ႇၼႂ်းပပ်ႉလိၵ်ႈသေ ဢဝ်ၵႂႃႇလူႇတီႈၵျွင်း လူႇတၢၼ်းယၢတ်ႇၼမ်ႉသေ သမ်ႉၶိုၼ်းယွၼ်းမႃးၵူဝ်းၵႂၢႆႇဝႆႉတီႈႁိူၼ်းၶိုၼ်း။ ၼႆႉ ၵူၼ်းဝၼ်းသဝ်ၶဝ် လႆႈၵတ်းယဵၼ်ၶျၢမ်းသႃႇ လႆႈယူႇလီၵိၼ်ဝၢၼ် လႆႈမၢၵ်ႈလႆႈမီး ပဵၼ်သထေးလူင်။ ၵူၼ်းဝၼ်းသဝ်ၼႆႉ ပေႃးလႆႈပဵၼ်သထေး လဵင်ႉၸဵတ်းႁိူၼ်းဢမ်ႇသဵင်ႈဝႃႈ။ လဵင်ႉၸဵတ်းႁိူၼ်းဢမ်ႇသဵင်ႈ။ တီႈဝၢၼ်ႈႁဝ်းၶႃႈမႃးယူႇၼႆႉ တီႈဝၢၼ်ႈၼႆႉၼႃႇ ၽူဝ်ၵေႃႈဝၼ်းသဝ် မေးၵေႃႈဝၼ်းသဝ် လုၵ်ႈၶဝ်ၼႆႉ သမ်ႉပဵၼ်လုင်းႁဵင် လုင်းႁဵင် ဢုပ်ႉတီႈၼႆႈ။ ၶဝ်မႃးၸူးတူၺ်းပႄႇတၢင်ႇတီႈပေႃႈသြႃႇ ပေႃႈသြႃႇဝႃႈ ဢဝ် ပေႃႈထဝ်ႈမႄႈထဝ်ႈ ဝၼ်းသဝ်ၼင်ႇၵၼ် ယူႇၸွမ်းၵၼ်ၼႆႉ ယူႇၸွမ်းၵၼ်လၢႆလၢႆပီယဝ်ႉၼႆ။ ၶဝ်သွင်ၵေႃႉလၢတ်ႈဝႃႈ ဢဝ် တင်ႈတႄႇပဵၼ်လုၵ်ႈဢွၼ်ႇၸွမ်းၵၼ်ၼႃႇ ပဵၼ်လုၵ်ႈဢွၼ်ႇႁူင်းႁဵၼ်းၸွမ်းၵၼ် ယႂ်ႇၸွမ်းၵၼ် ယူႇၸွမ်းၵၼ် တေႃႇထိုင်တေႃႈလဵဝ်ၼႆႉ ဢသၢၵ်ႈ 80 ပၢႆ တင်းသွင်ၵေႃႉ မီးထူၼ်ႈၼေႃႈ ပဵၼ်သထေးလူင်။ လုၵ်ႈၶဝ်သမ်ႉပဵၼ်လုင်းႁဵင်ထႅင်ႈၼႃႇ လုၵ်ႈၶဝ်သမ်ႉပဵၼ်လုင်းႁဵင်ထႅင်ႈ။ သၢႆလၵ်ႉ သူင်ႇ 50 50 သူင်ႇ။ မႂ်ႇသုင်ၵၢင်ဝၼ်းၶႃႈ ႁႂ်ႈပေႃႈသြႃႇယူႇလီ ၵတ်းယဵၼ်သေၵမ်းၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၵၢင်ဝၼ်းၶႃႈ။ ႁႂ်ႈလႆႈယူႇလီၵတ်းယဵၼ်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ 0655564866 ဢၼ်ၼႆႉလီဢႃႈ။ 09682200179 ဢၼ်ၼႆႉႁႃမႂ်ႇၶႃႈ။ မႂ်ႇသုင်ၶႃႈ ႁႂ်ႈပေႃႈသြႃႇယူႇလီမီးငိုၼ်း ဢႃႇယုယိုၼ်းယၢဝ်းသေၵမ်းၶႃႈ။ ၵုင်ႇမုၼ်ငဝ်းပေႃႈမႄႈ ၶွပ်ႈၸႂ်ၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်းမိူၼ်ၵၼ်ၶႃႈ။ မႂ်ႇသုင် ၶွပ်ႈၸႂ်ၶႃႈ။ ၶၢႆလွႆးၶႃႈ။ မင်္ဂလာပါ ဆရာ။ နေကောင်း ကျန်းမာပါစေ။ 09441953389 လီၶႃႈ လီၶႃႈ။ လုၵ်ႈႁဝ်းၵေႃႈပဵၼ်ဝၼ်းသဝ်ၶႃႈ။ ၼၼ်ႉၼႃႇ ပူပ်ႉ ႁႃႉ ၶဝ်ႈဢႃႉ သဵင်တိင်ႇတွင်ႇ တိင်ႇတွင်ႇ 50 ဝၢတ်ႇ။ လုၵ်ႈႁဝ်းၵေႃႈပဵၼ်ဝၼ်းသဝ်ၶႃႈ။ ဝၼ်းသဝ်ၵေႃႈ ဢဝ်ၵႂႃႇလူႇၵျွင်းၼၼ်ႉၼႃႇ ပိူၼ်ႈဝႃႈ တၢင်ႇၸိုဝ်ႈ ၸိုဝ်ႈၸၢႆးလူႇ ၼၢင်းလူႇ။ မၼ်းပဵၼ်ထုင်းၸၢမ်ႇ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ သိုပ်ႇတၢမ်လၢမ်းမႃးၼႃႇ။ သျႄးပၼ်ယဝ်ႉၶႃႈ ပၼ်ႁႅင်းၵူႈယၢမ်းၵူႈၶၢဝ်း လွင်ႈဢၼ်ပေႃႈသြႃႇႁဝ်းဢွၵ်ႇလၢတ်ႈပၼ်ပီႈၼွင်ႉတႆး ႁႂ်ႈမီးၵျေးၸူးယႂ်ႇၼမ်။ ၶႃႈဢေႃႈ။ လႆႈပၢႆးႁူႉပၢႆးႁၼ်ၼမ်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ သႃႇထုၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ ႁူဝ်ၶႃႈသမ်ႉပဵၼ်ဝၼ်းၽတ်း ၶႃႈတေလႆႈဝႆႈၸိူဝ်ႉဝိူဝ်းသင်ၶႃႈၼႃႇ။ ဢဝ်ႁႃမႃးတီႈပေႃႈသြႃႇၼႃႇ ႁႃမႃးသိုဝ်ႉတီႈပေႃႈသြႃႇလႄႈ တေလိူၵ်ႈပၼ်ၼႃႇ။ 0950419298 ၼႃႇ။ သြႃႇႁဝ်းၼႆႉဝႃႈႁိုဝ်ၼႆဝႃႈ ဢၼ် သၢႆလၵ်း ယႃႇလုၵ်ႉ ယႃႇပေလဵၼ်ႈၼမ်ႉ သၢႆလုၵ်ႉ သၢႆလၵ်း ၼင်ႈလဵၼ်ႈ ႁဵတ်းၵေႃႉမႄႈထဝ်ႈလီလီ။ မိူဝ်ႈၼႆႉဝၼ်းသဝ် လုၵ်ႈလၢၼ်ဢမ်ႇၵႂႃႇႁူင်းႁဵၼ်း ႁဵတ်းၵေႃႉလွၼ်ႉ။ သြႃႇႁဝ်းဝႃႈ ပေႃးလၢတ်ႈပၼ်ဝႃႈ သိုဝ်ႉဝိူဝ်းႁၢင်ႈလီ သိုဝ်ႉဝိူဝ်းႁၢင်ႈလီၼႆၼေႃႈ ၶဝ်ၵေႃႈသိုဝ်ႉ ၶဝ်ၵေႃႈဢမ်ႇလႆႈငိုၼ်းၼႆဝႃႈ ဢမ်ႇလႆႈငိုၼ်း။ ၵမ်းၼႆႉ ၶဝ်ၵေႃႈသိုဝ်ႉမႃး ၶဝ်သိုဝ်ႉမႃးယဝ်ႉဝႃႈ သမ်ႉမႃးထၢမ်ထႅင်ႈ ပႆႇမီးထၢၼ်လူး ပႆႇမီးထၢၼ် လႆႈသဵပ်ႇထၢၼ်။ ၶဝ်ၵေႃႈသိုဝ်ႉတီႈပိူၼ်ႈ ၶဝ်သမ်ႉထၢမ်ထႅင်ႈ မႃးထၢမ်ထႅင်ႈ ၸွင်ႇလီၶႃႈၼႆဝႃႈ။ မိူဝ်ႈတေၵႂႃႇသိုဝ်ႉၵေႃႈထၢမ် မႃးၶိုၼ်းမႃးသိုဝ်ႉတီႈပိူၼ်ႈ ယဝ်ႉၶိုၼ်းမႃးထၢမ်သြႃႇထႅင်ႈၼႆဝႃႈ။ ၵမ်းၼႆႉ သြႃႇႁဝ်းၼႆႉ မၼ်းလႆႈငိုၼ်းၼႆဝႃႈ။ ဢၼ် ပေႃးၵႂႃႇသိုဝ်ႉမႃးၼႆႉ မၢင်ပွၵ်ႈၼႆႉ သမ်ႉသိုဝ်ႉၵႃႈၼေႃႈ မၼ်းၶႅမ်ႉ သုမ်းငိုၼ်းလၢႆလၢႆ။ ပေႃးၵႂႃႇသိုဝ်ႉတီႈပိူၼ်ႈႁူႉၼႆႉၼႃႇ ပေႃးသိုဝ်ႉတီႈပိူၼ်ႈႁူႉၼႆႉ တေလႆႈဢၼ်လီၵမ်းလဵဝ်ဢႃႉ။ သဵင်ႈငိုၼ်းၵေႃႈ သဵင်ႈပွၵ်ႈလဵဝ်ၼႃႇ သဵင်ႈပွၵ်ႈလဵဝ် လႆႈငိုၼ်းၵမ်း သဵင်ႈငိုၼ်းၵမ်းလဵဝ် သဵင်ႈငိုၼ်းပွၵ်ႈလဵဝ်ၵေႃႈ လႆႈၸႂ်ႉတေႃႇၸေႃႇသၢၵ်ႈဢဝ်ၼႆဝႃႈ။ 0993673239 ဢၼ်ၼႆႉ ႁႃမႂ်ႇၵႃႈ မီး 67 ၼႂ်းၵၢင်။ မႂ်ႇသုင်ၶႃႈ။ 095041292898၊ 0950419298 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0618928114 ႁႃမႂ်ႇၶႃႈ။ မၢႆလဵၵ်ႈဢၼ်ဢမ်ႇလီၼၼ်ႉ ယွၼ်းလၢတ်ႈပၼ်ဢိတ်းၼိုင်ႈၶႃႈ လႆႈၶႃႈ။ မၢႆလဵၵ်ႈဢၼ်ဢမ်ႇလီ တႅမ်ႈဝႆႉႁင်းၽႂ်မၼ်းၶႃႈ။ 12 13 18 ဢၼ်ၼႆႉ ယႃႇပေဢဝ်လႃးလႃးၼႃႇ ယႃႇပေဢဝ်လႃးလႃး။ 12 13 18 ယႃႇပေဢဝ်လႃးလႃး ဝႄႈလႆႈလႆႈ။ ၵမ်းၼႆႉသမ်ႉ 27 37 67 ဢၼ်ၼႆႉၵေႃႈ ဝႄႈၵႆၵႆ ဝႄႈလႆႈလႆႈၼႃႇ။ 27 37 67 ဝႄႈၵႆၵႆ ဝႄႈလႆႈလႆႈ။ ယဝ်ႉၵေႃႈ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ၊ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ ပေႃးဝႃႈ တူဝ်ၼပ်ႉၼႆႉ ၸပ်းၵၼ်ၼႆၼႆႉ ဢထိပ်ႉပႄႇမိူၼ်ၵၼ်ၼႃႇ၊ တွင်းဝႆႉလီလီ။ 12 21 ဢထိပ်ႉပႄႇမၼ်းမိူၼ်ၵၼ်ၼႃႇ။ 13 31 ဢထိပ်ႉပႄႇမၼ်းမိူၼ်ၵၼ်။ 18 81 ဢထိပ်ႉပႄႇမၼ်းမိူၼ်ၵၼ်။ 27 လႄႈ 72 ဢထိပ်ႉပႄႇမၼ်းၵေႃႈမိူၼ်ၵၼ်ၼႃႇ။ 37 လႄႈ 73 ဢထိပ်ႉပႄႇမၼ်းၵေႃႈမိူၼ်ၵၼ် မိူၼ်ၵၼ်။ 67 လႄႈ 76 ဢထိပ်ႉပႄႇမၼ်းၵေႃႈၶိုၼ်းမိူၼ်ၵၼ်ၼႃႇ၊ ၵွပ်ႈပိူဝ်ႈၸပ်းၵၼ်ၼႃႇ။ ဢထိပ်ႉပႄႇ ဢၼ်ဝႃႈပဵၼ်ၵႂၢမ်းမၢၼ်ႈ ၵႂၢမ်းတႆးႁဝ်းၵေႃႈဝႃႈ တီႈပွင်ႇမၼ်းၼႃႇ ၵႂၢမ်းမၢႆမၼ်းၼႃႇ မိူၼ်ၵၼ်လီလီၼႆႉ။ ယႃႇပေၸႂ်ႉလႃးလႃး ယႃႇပေၸႂ်ႉလႃးလႃး။ ၵႂႃႇတူၺ်းလႃႈ ဢၼ်ၸိူဝ်းပိူၼ်ႈၸႂ်ႉၸိူင်ႉၼႆၼႆႉ မၼ်းတိုၼ်းဢမ်ႇလႆႈလီႁေၵေႃႉ။ ၸၢတ်ႈပၢၼ်ၶဝ်ၼႆႉ ဢမ်ႇလီႁေၵေႃႉ။ ၵူၼ်းၸႂ်ႉတူဝ်ၼပ်ႉ ဢၼ်တီႈသြႃႇဝႃႈမႃးၼႆႉ တေႃႇၸူဝ်ႈတေႃႇၸၢတ်ႈ ၼႂ်းၸၢတ်ႈပၢၼ်ၶဝ် တိုၼ်းဢမ်ႇလီ ပၼ်ႁႃၼမ်ၼႃႇ။ ပေႃးဝၢင်းလီၼႆႉ မီးလွင်ႈယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေး ႁဵတ်းၵၢၼ်သင်ၵေႃႈ လႆႈၵိၼ်ငၢႆႈ ႁႃငိုၼ်းလႆႈငၢႆႈ ၵၢၼ်ငၢၼ်းၵေႃႈလႆႈငၢႆႈ။ 081-625-5174 ႁႃမႂ်ႇၶႃႈၼႃႈ။ 082-5678-3675 ႁႃမႂ်ႇၶႃႈ။ 096-926-54796 ၸႂ်ႈလႄႈၶႃႈ။ ပေႃႈသြႃႇၸွင်ႇသူင်ႇၼႂ်းဢွၼ်ႇလၢႆးၼႃႇ။ တၵ်ႉမႃးတၢင်းလၢႆးၵေႃႈလႆႈၼႃႇ၊ ပိူဝ်ႇပေႃႈသြႃႇၼၼ်ႉ မီးလၢႆးဢႃႈၼႃႇ၊ တၵ်ႉမႃးတၢင်းလၢႆးၵေႃႈလႆႈ။ 098-070-2628 ဢၼ်ၼႆႉ ႁႃမႂ်ႇၼႃႇ။ 092-567-83675 ႁႃမႂ်ႇၶႃႈ။ ဢေႃႈ ယူႇၵဵင်းမႆႇၶႃႈ၊ ယူႇၵဵင်းမႆႇ ယူႇတီႈပွၵ်ႉတႆးၼႆႉ တီႈပိူၼ်ႈၶၢႆၶူဝ်းတႆးၼမ်ၼမ်၊ ၶၢႆၶူဝ်းတႆးၼမ်ၼမ်၊ ၶၢႆထူဝ်ႇၽူးၶဝ်ႈသွႆး၊ ၶၢႆၶဝ်ႈသွႆးသီႇၸႅတ်ႉ ၵူႈဝၼ်းဢႃႈ၊ ၶၢႆထူဝ်ႇၽူးဢုၼ်ႇ ၶၢႆၶူဝ်းတႆး ၶၢႆတၢင်းၵိၼ်တၢင်းယမ်ႉ ၵူႈဝၼ်းဢၼ်ၼၼ်ႉၼႃႇ။ ပိူၼ်ႈႁွင်ႉဝႃႈ လင်ၵျွင်းပႃႇပဝ်ႉ ၵဵင်းမႆႇ မိူင်းထႆးၼႃႇ။ 093-529-8616 ဢၼ်ၼၼ်ႉလီဢႃႈ။ 094-251-93783 ႁႃမႂ်ႇၶႃႈ။ 099-574-43438 လႆႈၶႃႈ။ ဢဝ် တဵမ်ဢဝ်ၼေႃႈ၊ ၶၢဝ်းယၢမ်းတဵမ်ဢဝ်ၶႃႈ။ မႂ်ႇသုင်ၶႃႈ။ ဢမ်ႇႁၼ်ပိူဝ်ႇထူဝ်းပေႃႈသြႃႇ၊ တူၺ်းတီႈပေႃႈသြႃႇလၢတ်ႈၼႆႉ၊ တီႈပေႃႈသြႃႇလၢတ်ႈၵႂၢမ်းၼႆႉႁၼ်ၼႃႇ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉၵူႈၸဝ်ႈ၊ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၵူႈၵူၼ်း၊ ယွၼ်းႁႂ်ႈမေႃႁၵ်ႉၵၼ် မေႃၽွမ်ႉၵၼ် ႁၵ်ႉၵၼ်ၽွမ်ႉၵၼ် သေၵမ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။ ၼင်ႈလီလီၶႃႈ ၼင်ႈလီလီ။ တႅမ်ႈၸိုဝ်ႈပေႃႈသြႃႇၼႆႉ လၢႆးၵေႃႈၶိုၼ်ႈၼႃႇ၊ ဢဝ်ပိူဝ်ႇပေႃႈသြႃႇၼႆႉတႅမ်ႈၼႃႇ။ ပေႃးတႅမ်ႈၸိုဝ်ႈတီႈပိူဝ်ႇထူဝ်းၼႆႉ လၢႆးၶိုၼ်ႈမႃးၵမ်းလဵဝ်။